မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ လုၵ်ႈဢွၼ်ႇ ဢႃႇယုတိုၵ်ႉလဵၵ်ႉလဵၵ်ႉဢွၼ်ႇၵူၺ်းၼႆ တိတ်းၸပ်းၸိူဝ်ႉမႅင်းတၢင်းပဵၼ်ၵႅၼ်ႇသႃႇၼႆၶႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၼႂ်းဢၼႃႇၵၢတ်ႈဢမ်ႇႁိုင်ၼႆႉၼႆ ၵူၼ်းႁဝ်းၶႃႈၼႆႉ ၸၢင်ႈမီးဢူၺ်းၵေႃႉလီပဵၼ် AI ၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉဢွၼ်တၢင်းၼႆၶႃႈ။ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လီတူၵ်းဢူၵ်းတူၵ်းၸႂ်ဝႆႉယူႇၼင်ႇၵဝ်ႇၼႆၶႃႈၼေႃႈ။ လုၵ်ႈဢွၼ်ႇယိင်းဢႃႇယုလႆႈ 2 ၶူပ်ႇၶႃႈ တိတ်းၸပ်းၸိူဝ်ႉမႅင်းတၢင်းပဵၼ်ၵႅၼ်ႇသႃႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢိၼ်ႇၾူႇဢႅၼ်ႇသိူဝ်ႇ ဢမေႇရိၵၢၼ်ႇၶႃႈ ၵူၼ်းၸိုဝ်ႈသဵင်ယႂ်ႇလိုဝ်းလင် ၸိုဝ်ႈႁွင်ႉဝႃႈ ၼႃႇရႃႇ သမိတ်ႉ ဢႃႇယုလႆႈ 24 ပီၶႃႈ။ မၼ်းၼၢင်းၼႆႉၵေႃႈ လႆႈမႃးလၢတ်ႈၼႄ လွင်ႈတီႈဢၼ်မၼ်းၼၢင်းလႆႈႁူပ်ႉထူပ်းၼႆၶႃႈဢေႃႈဝႃႈ လုၵ်ႈယိင်းသၢဝ်ဢၼ်မီးၸိုဝ်ႈဝႃႈ ဝိမ်သီႇလူႇ ဢႃႇယုလႆႈ 2 ၶူပ်ႇၼၼ်ႉၶႃႈ လႆႈၶဝ်ႈၵူတ်ႇထတ်းႁႅဝ်ၵေႃႈ ႁူပ်ႉထူပ်းႁၼ်ဝႃႈ ပဵၼ်ဝႆႉ ၸိူဝ်ႉမႅင်းတၢင်းပဵၼ်ၵႅၼ်ႇသႃႇ မိူဝ်ႈၽွင်းပၢႆပီ 2025 တီႈပူၼ်ႉမႃးၼႆၶႃႈဢေႃႈ။ မၼ်းၼၢင်းလၢတ်ႈဝႃႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းၼႆႉ ၾၢင်ႉႁၼ်လုၵ်ႈဢွၼ်ႇယိင်းၶဝ်ၼၼ်ႉၶႃႈ မၼ်းမီးပိူင်ၾၢင်ႁၢင်ႈ လၢၵ်ႇလၢၵ်ႇလၢႆးလၢႆးသေၵေႃႈ ႁိမ်ၼႅတ်ႈဢဝ်ၵႂႃႇႁႃမေႃယႃ။ မိူဝ်ႈတႄႇမၼ်းတႄႉၵေႃႈ မေႃယႃၶဝ်ယင်းဢမ်ႇပႆႇလၢတ်ႈၶႃႈၼေႃႈဝႃႈ ပဵၼ်ဝႆႉတၢင်းပဵၼ်ဢီႈသင်ၸိူင်ႉႁိုဝ် ႁဵတ်းၼႆၼၼ်ႉၼႃႇ။ ၵမ်းၼႆႉၶဝ်ၼႆႉၵေႃႈ လႆႈဢဝ်ၵႂႃႇယူတ်းယႃတီႈၾၢႆႇဢၼ်ယူတ်းယႃလုၵ်ႈဢွၼ်ႇၼၼ်ႉ ၵမ်းလဵဝ် ႁဵတ်းၸိူင်ႉၼႆၼႃႇ။ ၽိူဝ်ႇဝႃႈဢဝ်ၵႂႃႇၵူတ်ႇထတ်းဝႃႈသင်ဝႃႈ ႁဵတ်းၸိူင်ႉၼႆ ဢႅၵ်ႉသရေးဝႃႈ တူၺ်းဝႃႈ ႁၢင်ႈဝႃႈ ႁဵတ်းၼႆၶႃႈၼေႃႈ။ တၢင်းၾၢႆႇမေႃယႃၵေႃႈ ပွင်ႇလႅင်းလၢတ်ႈၼႄဝႃႈ လုၵ်ႈယိင်းဢွၼ်ႇသူၼႆႉ ပဵၼ်ဝႆႉတၢင်းပဵၼ်ၵႅၼ်ႇသႃႇဢေႃႈ ႁဵတ်းၸိူင်ႉၼႆ လႄႈ ၸိူဝ်ႉမႅင်းမၼ်းၼႆႉၵေႃႈ သမ်ႉလႆႈလၢမ်းယဝ်ႉ ႁဵတ်းၼႆဝႃႈ။ ၵမ်းၼႆႉ မၼ်းၼၢင်းၼႆႉၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်ၶႃႈၼေႃႈ။ ၵူၺ်းၼႃႇဝႃႈ ဢမ်ႇလႆႈလၢတ်ႈလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပႃးၶႃႈၼႃႇ ဝႃႈပဵၼ်ၵႅၼ်ႇသႃႇတီႈလႂ် ဝႃႈပဵၼ်တီႈလႂ်ၸိူင်ႉႁိုဝ် ႁဵတ်းၼႆၶႃႈၼေႃႈ။ ပဵၼ်ၵႅၼ်ႇသႃႇတပ်ႉႁႃႉ ၵႅၼ်ႇသႃႇသင်သင်ႁႃႉ တေဢမ်ႇလၢတ်ႈပႃးၶႃႈ။ ၵူၺ်းလၢတ်ႈဝႃႈ လုၵ်ႈယိင်းၶဝ်ၼၼ်ႉ ပဵၼ်ဝႆႉတၢင်းပဵၼ်ၵႅၼ်ႇသႃႇ ၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ် မၼ်းၼၢင်းလႄႈတင်းၵေႃႉပဵၼ်ၽူဝ်ၶႃႈၵေႃႈ မီးလုၵ်ႈႁူမ်ႈၵၼ်တင်းမူတ်းၼႆႉ သီႇၵေႃႉၶႃႈ။ မၼ်းၼၢင်းၵေႃႈယွမ်းႁပ်ႉဝႃႈ ၵၢၼ်တီႈလႆႈလုမ်းလႃးတူၺ်းထိုင် လုၵ်ႈတီႈဢၼ်ဢမ်ႇယူႇလီ ယဝ်ႉၵေႃႈ လဵင်ႉလူလုမ်းလႃးလုၵ်ႈထႅင်ႈတၢင်ႇၵေႃႉ ႁူမ်ႈပႃးထိုင် မၼ်းၼၢင်းၵေႃႈ သမ်ႉလူဝ်ႇလိုဝ်ႈဝၢႆးလင်သေ ၵိူတ်ႇလုၵ်ႈဝႃႈသင်ဝႃႈ ႁဵတ်းၸိူင်ႉၼႆ ဝႃႈၾၢႆႇၼိုင်ႈၵေႃႈ လွင်ႈၵၢၼ်လွင်ႈငၢၼ်းၼႆ မၼ်းၼၢင်းၵေႃႈ ႁူပ်ႉထူပ်းၺႃး လွင်ႈၶဵင်ႇတႃႉလူင် တႄႉတႄႉဝႃႈဝႃႈၼႆၶႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼႆ မၼ်းၼၢင်းတႄႉၵေႃႈ တေႁဵတ်းၼႃႈတီႈပုၼ်ႈၽွၼ်းမႄႈ တီႈလီတီႈသုတ်း ႁဵတ်းၸိူင်ႉၼႆၶႃႈ။ မၼ်းၼၢင်းသိုပ်ႇလၢတ်ႈထႅင်ႈဝႃႈ လွင်ႈတၢင်းတီႈဢၼ်လႆႈဢွၵ်ႇမႃးပိုၼ်ၽႄႈ လွင်ႈတၢင်းၸိူင်ႉၼႆတႄႉၵေႃႈ ၶႂ်ႈပၼ်ဢဵၼ်ပၼ်ႁႅင်း ပၼ်ၼႃႈႁေႃတေႃႇႁိူၼ်းတၢင်ႇဢၼ်ၼၼ်ႉၼႃႇၼေႃႈ။ မိူၼ်ၸိူင်ႉဝႃႈ ပေႃးဝႃႈႁူပ်ႉထူပ်းႁၼ် လုၵ်ႈတူဝ်ၸဝ်ႈၵဝ်ႇ မီးပိူင်ၾၢင်ႁၢင်ႈ လၢၵ်ႇလၢၵ်ႇလၢႆးလၢႆးႁႃႉသင်ႁႃႉ ႁဵတ်းၸိူင်ႉၼႆၵေႃႈ ႁႂ်ႈလႆႈႁိပ်ႈၼႅတ်ႈၵႂႃႇၵူတ်ႇထတ်းပၢႆးယူႇလီၼႆၶႃႈဢေႃႈ။ ၵေႃႈႁႂ်ႈလႆႈသႂ်ႇၸႂ်လုမ်းလႃး တူၺ်းထိုင်ပၢႆးယူႇလီၵၼ် ႁင်းၽႂ်ႁင်းမၼ်း ႁဵတ်းၸိူင်ႉၼႆ။ ယွၼ်ႉဝႃႈ ၵၢၼ်တီႈၵူတ်ႇထတ်းထူပ်းႁၼ် ယေႃးၵႃႇတၢင်းပဵၼ် တႄႇၸဵမ်မိူဝ်ႈမၼ်းတႄႇတႄႇၼႆၸိုင် မၼ်းၵေႃႈတိူဝ်းမီးတိုဝ်ႉတၢင်းၼမ် ပိူဝ်ႈတႃႇယူတ်းယႃလႆႈ ဝႃႈႁဵတ်းၼႆၶႃႈဢေႃႈ။ ၾၢႆႇၼိုင်ႈၵေႃႈ ၶႂ်ႈပဵၼ်ႁႅင်းၸႂ်ပၼ် ၵူၼ်းၼႂ်းၼႃႈႁေႃတေႃႇႁိူၼ်း တၢင်ႇလင် တၢင်ႇတီႈတၢင်ႇတၢင်း ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ယွၼ်ႉဝႃႈ မၢင်ၼႃႈႁိူၼ်းၵေႃႈ မီးဝႆႉလွင်ႈၶွင်ႉၶမ် လွင်ႈသင်သင်ၵေႃႈ တေမီးၼၼ်ႉၶႃႈၼႃႇၼေႃႈ။ ၵေႃႈၶႂ်ႈပၼ်ဢဵၼ်ပၼ်ႁႅင်းၸႂ်ၵၼ်ပႃးၼႆၶႃႈဝႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ တႃႇမီႇရႃႇ တၢင်ႇဝႆႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၽဝၸၢတ်ႈပၢၼ်ၵူၼ်းႁဝ်းၶႃႈၼႆႉ ပေႃးသမ်ႉဝႃႈ ဢမ်ႇမီးငိုၼ်းတွင်းယၢင်ႇယႂ်ႇလူင်ၵေႃႈ မီးပၢႆးယူႇလီတဵမ်ထူၼ်ႈၼႆၵေႃႈ မၼ်းၵေႃႈပဵၼ်လွင်ႈလီ ၸူၵ်ႈလၢပ်ႈလီဢၼ်ၼိုင်ႈၼေႃႈ ၸင်ႇဝႃႈၼၼ်ၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၶၢဝ်ႇႁူဝ်ၼႆႉၵေႃႈ တေလႆႈဝႃႈပဵၼ်လွင်ႈတီႈဢၼ်လီသူၼ်ၸႂ်ဝႆႉယူႇၶႃႈၼႃႇ ပီႈၼွင်ႉႁဝ်းၶႃႈ။ မီးမႃး AI ၶႃႈၼေႃႈ။ ၵူၼ်းၸၢၵ်ႈဢၼ်ၸၢင်ႈပဵၼ်ဢူၺ်းၵေႃႉလီလႆႈ ၼႂ်းဢၼႃႇၵၢတ်ႈမိူဝ်းၼႃႈ ႁဵတ်းၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶွမ်ႇပၼီႇ ထႅၵ်ႉၼူဝ်ႇလူဝ်ႇၵျီႇ ၶွင်မိူင်းၶႄႇၶႃႈၼေႃႈ ၵေႃႈလႆႈပိုတ်ႇတူဝ် ဝေႃးယူႇဝၼ်း ၼႆၶႃႈဝႃႈ မၼ်းပဵၼ်ၵူၼ်းၸၢၵ်ႈ ႁိဝ်းမႅၼ်ႇၼွႆႉၶႃႈ ပဵၼ်သႅၼ်းမႂ်ႇ မီးပိူင်ၾၢင်ႁၢင်ႈ ၸၢင်ႈတူင်ႉၸၢင်ႈၼိုင် ႁႄႉငၢႆး မိူၼ်ၸိူင်ႉၼင်ႇၵူၼ်းၼႆႉ လီလီယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ ပိုၼ်ၽၢဝ်ႇပႃးဝႃႈ တေသိုပ်ႇႁဵတ်းသၢင်ႈၵႂႃႇၸိူင်ႉၼႆ တေလႆႈဝႃႈ ပဵၼ်ၵၢဝ်ႈယၢင်ႈဢၼ်လမ်ႇလွင်ႈ တွၼ်ႈတႃႇႁုၼ်ႇယုၼ်းၵူၼ်းၸၢၵ်ႈလႄႈ AI ၸိူင်ႉၼႆၶႃႈဢေႃႈ။ ဢၼ်ပဵၼ် ယူႇဝေႃး ယူႇဝၢၼ်းၼႆႉၶႃႈ မၼ်းမိူၼ်ၸိူင်ႉၼင်ႇၵူၼ်းတႄႉတႄႉၼႆႉၶႃႈၼေႃႈ။ မၼ်းမေႃႁဵတ်းၵၢၼ်လၢႆလၢႆမဵဝ်းၼႆႉၶႃႈၼႃႇ။ ၽူႈလႂ်ၽႂ်တီႈသူၼ်ၸႂ်ၼႆ ၸၢင်ႈလိူၵ်ႈလႆႈဝႃႈ တေဢဝ်ၵူၼ်းၸၢႆးႁႃႉ ၵူၼ်းယိင်း။ ပေႃးဝႃႈပဵၼ်ၵူၼ်းၸၢႆးၼႆ တၢင်းသုင်တေမီးယူႇ 183၊ ၼၢင်းယိင်းသမ်ႉ သုင် 169 သႅၼ်ႇတီႇမႅတ်ႉၶႃႈ။ ၼမ်ႉၼၵ်းတႄႉၵေႃႈ တေပဵင်းၶိုင်ႈၼိုင်ႈ တင်းၵူၼ်းတီႈဢၼ်မီးတူဝ်ၶိင်းၶၢႆႉငၢႆးမိူၼ်ၵၼ် ႁဵတ်းၸိူင်ႉၼႆၶႃႈ။ ၼမ်ႉၼၵ်းမၼ်းတႄႉၵေႃႈ တေဢမ်ႇပေႃးၼၵ်းပဵင်းၵူၼ်းတႄႉ ၸိူင်ႉၼႆၶႃႈၼႃႇ။ ၸၢင်ႈတူင်ႉတူင်ႉၼိုင်ၼိုင် ၵႂႃႇၵႂႃႇမႃးမႃး ငၢႆးငၢႆးမိူၼ်ၵူၼ်းၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ၽိဝ်ၼိူဝ်ႉၽိဝ်ၼင် ဝႃႈယဝ်ႉၵေႃႈ မၼ်းၼႆႉၵေႃႈ ၸၢင်ႈလၢတ်ႈၶေႃႈၵႂၢမ်း ၸၢင်ႈၼႄၾၢင်ႁၢင်ႈ ႁဵတ်းၼႆ ငၢႆးမိူၼ်ၼင်ႇၵူၼ်းၼႆႉ လႆႈထိုင်ႁူဝ်ပၢၵ်ႇလႂ် 90% လူးၵွၼ်ႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉယဝ်ႉၼႆ ႁုၼ်ႇယူၼ်းၵူၼ်းၸၢၵ်ႈဢၼ်ၼႆႉၶႃႈ ယင်းသွင်ႇပၼ်ပႃး AI ၶႃႈၼေႃႈ ႁႂ်ႈမၼ်းၸၢင်ႈႁပ်ႉႁူႉထိုင် ဢႃႇယုင်ႇဢႃႇရူမ်းၶွင်ၵူၼ်းႁဝ်းၶႃႈ။ မိူၼ်ၸိူင်ႉဝႃႈ ပေႃးဝႃႈၵူၼ်းၼင်ႈဢုပ်ႇၸဝ်ႈမၼ်းႁႃႉ ယူႇၸွမ်းမၼ်းႁႃႉ သင်ႁႃႉ ႁဵတ်းၼႆၵေႃႈ ႁႂ်ႈမၼ်းပေႃးငၢႆး မိူၼ်ၸိူင်ႉၼင်ႇ ယူႇၸွမ်းၵူၼ်း ဢုပ်ႇၸွမ်းၵူၼ်းတႄႉတႄႉ။ ပေႃးယဝ်ႉၵေႃႈ လွင်ႈမႅၼ်ႈယမ်မၼ်း လွင်ႈပၢႆးဝူၼ်ႉ လွင်ႈႁၢင်ႈၸိူဝ်းၼႆႉၶႃႈၼႃႇ သုင်ထိုင် 90% လူးၵွၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ မၼ်းၵေႃႈႁဵတ်းႁႂ်ႈႁုၼ်ႇယူၼ်းၵူၼ်းၸၢၵ်ႈဢၼ်ၼႆႉၼႆႉၼႆ ၸၢင်ႈၸွႆႈလႄႈ ၵမ်ႉထႅမ်ပၼ်ႁႅင်း မိူၼ်ၸိူင်ႉၼင်ႇဝႃႈ ႁဵတ်းႁႂ်ႈၵူၼ်းဢၼ်သိုဝ်ႉမႃးၸႂ်ႉၼႆႉ ႁၢၼ်ႉၸႂ်လႆႈထိုင် 90% လႆႈၸိူင်ႉၼႆ လူးၵွၼ်ႇယဝ်ႉၼႆၶႃႈဢေႃႈၼႃႇ။ မၼ်းပွင်ႇဝႃႈၸိူင်ႉႁိုဝ် ဢမ်ႇဝႃႈတေပဵၼ်လွင်ႈလၢတ်ႈလွင်ႈၸႃ လွင်ႈဢၼ်တီႈမၼ်းႁပ်ႉဢဝ်ဢႃႇယုင်ႇႁႃႉသင်ႁႃႉ ႁဵတ်းၸိူင်ႉၼႆ လွင်ႈမႅၼ်ႈယမ်မၼ်းၼႆႉ သုင်ထိုင် 90% ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတီႈဢၼ်ၶွမ်ႇပၼီႇဢၼ်ၼႆႉ ႁဵတ်းဢွၵ်ႇမႃးတႄႉၵေႃႈၼႆ တွၼ်ႈတႃႇဢဝ်မႃးၸႂ်ႉတိုဝ်းၵၢၼ်ငၢၼ်းလႆႈလၢႆလၢႆမဵဝ်းၶႃႈ။ ဢမ်ႇဝႃႈတေပဵၼ် ဢဝ်မႃးႁဵတ်းပဵၼ်ဢူၺ်းၵေႃႉဢူၺ်းသေႇ ဢဝ်မႃးဢုပ်ႇဢူဝ်းၸွမ်းၵေႃႈလႆႈသင် ဢဝ်မႃးပဵၼ်ၵူၼ်းႁပ်ႉတွၼ်ႈၶႅၵ်ႇ ဢဝ်မႃးပဵၼ်ၵူၼ်းလုမ်းလႃးတူၺ်းထိုင်ၵူၼ်းဢႃႇယုယႂ်ႇ ဢဝ်မႃးပဵၼ်ၵူၼ်း ၵိူဝ်းၵုမ် လွင်ႈၵၢၼ်ႁဵၼ်းၵၢၼ်သွၼ် လွင်ႈၵၢၼ်ၶူၼ်ႉၶႂႃႉ ႁူမ်ႈပႃးထိုင် ဢဝ်ႁႂ်ႈမၼ်းမႃးႁဵတ်းၵၢၼ် ၼႂ်းႁိူၼ်းၼႂ်းယေးဝႃႈ ႁဝ်းႁဵတ်းၸိူင်ႉၼႆ မၼ်းမိူၼ်ၸိူင်ႉဝႃႈ ဢဝ်ၵူၼ်းၵေႃႉၼိုင်ႈမႃးတီႈၼႂ်းႁိူၼ်း ႁဵတ်းၸိူင်ႉၼႆဢေႃႈၶႃႈ။ မိူဝ်ႈလဵဝ်ၼႆႉၶႃႈၼႃႇ ဝၢႆးႁႄႈၶွမ်ႇပၼီႇဢၼ်ၼႆႉ ပိုတ်ႇတူဝ်ယဝ်ႉ ဢမ်ႇၸႂ်ႈၶႃႈ ၵေႃႈမီးၵူၼ်းသင်ႇသိုဝ်ႉၼႆႉ မွၵ်ႈ 10,000 ၶိူင်ႈ ၸိူင်ႉၼႆဢေႃႈဝႃႈ။ ၵႃႈၶၼ်မၼ်းၼႆတႄႉၵေႃႈ တေယူႇတီႈ 565,000 တေႃႇထိုင် 4,900,000 ဝၢတ်ႇၼႆဢေႃႈ။ မၼ်းယူႇတီႈဝႃႈ တေဢဝ်ၵူၼ်းသႅၼ်းဢၼ်လႂ်ၸိူင်ႉႁိုဝ်ၼႆ မၼ်းတေမီးပဵၼ်သႅၼ်း ပဵၼ်သႅၼ်းထႅင်ႈ ၸိူင်ႉၼႆၶႃႈၼႃႇ။ တေလႆႈဝႃႈပဵၼ်လွင်ႈတီႈဢၼ်ၵူၼ်းတင်းၼမ်သူၼ်ၸႂ်တႄႉ ၸိူင်ႉၼႆဢေႃႈ။ ယူႇတီႈတၢင်းၾၢႆႇၶွမ်ႇပၼီႇၼႆႉၵေႃႈ ၶႃႈလၢမ်းဝႃႈ ဢၼ်ႁုၼ်ႇယူၼ်းၶိူင်ႈၸၢၵ်ႈၸုပ်ႈႁႅၵ်ႈ ဢၼ်တီႈတေသူင်ႇပၼ်လုၵ်ႈၵႃႉၼႆႉတႄႉၵေႃႈ တေပဵၼ်လိူၼ်ထူၼ်ႈထီႉ 9 ၼႆႉ ႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ ႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ ၶၢဝ်ႇသူတ်ႇတၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈ လၢႆလၢႆၵေႃႉတႄႉၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင်ဝႃႈ ၵေႃႈလီသူၼ်ၸႂ်ယူႇလူးၼႆ ႁဝ်းယွၼ်းဢုပ်ႇၵၼ်ဢိတ်းၶႃႈၼေႃႈ။ မၼ်းမိူၼ်ၸိူင်ႉဝႃႈ ၼႂ်းၼႃႈႁိူၼ်းလင်ၼိုင်ႈႁဵတ်းၼႆၼေႃႈ မိူၼ်ၸိူင်ႉဝႃႈ ၼႃႈႁိူၼ်းလင်ၼိုင်ႈ မီးၵူၼ်းၵေႃႉလဵဝ်ႁဵတ်းၼႆ။ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈ ၵူၼ်းမိူဝ်ႈလဵဝ်ၼႆႉ ပိူၼ်ႈၵေႃႈ မၢင်ၵေႃႉၼႆႉ ပိူၼ်ႈၵေႃႈဢမ်ႇတႄႇၼႃႈႁိူၼ်း ဢမ်ႇမီးလုၵ်ႈမီးလၢင်းႁဵတ်းၼႆ မၢင်ၸိူဝ်းၵေႃႈ တေမီးလွင်ႈမႆႈၸႂ်ဝႃႈ ႁမ်ႉတေလႆႈႁဵတ်းၸိူင်ႉႁိုဝ် ပေႃးထဝ်ႈမႃးၵေႃႈ ဢမ်ႇမီးၵေႃႉမီးႁၢင်ႈဝႃႈသင်ဝႃႈႁဵတ်းၼႆၼေႃႈ။ ၵူၺ်းၵႃႈဝႃႈ ပေႃးဝႃႈမၼ်းမီးၶိူင်ႈၸၢၵ်ႈၸိူင်ႉၼႆမႃးယဝ်ႉ ဢမ်ႇၸႂ်ႈႁႃႉ တူဝ်ယၢင်ႇပိူင်တႅၵ်ႈမၼ်းၼႆ ၵႂႃႇသိုဝ်ႉမႃးႁေ ၵေႃႉၼိုင်ႈ ဢဝ်မႃးဝႆႉတီႈၼႂ်းႁိူၼ်းၼႆ မၼ်းၵေႃႈမိူၼ်ၸိူင်ႉၼင်ႇဝႃႈ ပဵၼ်ဢူၺ်းၵေႃႉၶႃႈၼေႃႈ။ တူဝ်ယၢင်ႇမၼ်းၼႆ ႁဵတ်းၶဝ်ႈၽၵ်းပၼ်ၵိၼ်လူး ဢဝ်ယႃမႃးပၼ်လူး ပေႃးႁဝ်းဢမ်ႇယူႇလီၼႆ လုမ်းလႃးၸိူင်ႉၼၼ်ၸိူင်ႉၼႆၼႃႇ ပေႃးဢမ်ႇယူႇလီၼႆ ပွင်ႇလႅင်းၵႂႃႇတီႈၼၼ်ႈတီႈၼၼ်ႈ ၸိူင်ႉၼၼ်ၸိူင်ႉၼႆၼႃႇၼႆ မၼ်းၵေႃႈသမ်ႉၸၢင်ႈႁပ်ႉႁူႉႁဵတ်းၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆၶႃႈၼႃႇ ၶဝ်သွင်ႇပၼ် AI ဝႃႈႁဝ်းဝႃႈႁဵတ်းၸိူင်ႉၼႆပႃးၼႆ မၢင်ၵေႃႉၼႆႉ ၶဝ်လၢတ်ႈဝႃႈ မၼ်းၵေႃႈၵျႃႉလီၼၼ်ႉၶႃႈၼႃႇၼေႃႈ ဢမ်ႇတၢပ်ႈလူဝ်ႇမႆႈၸႂ်ဝႃႈ မၼ်းတေၵႂႃႇပႅတ်ႈတီႈၼၼ်ႈတီႈၼႆႈ မၼ်းတေၸႂ်ၸႃႉၸႂ်လမ် မၼ်းတေမီးတေႃးသတေႃးႁၢင်ႈသႂ်ႇ ႁဵတ်းၼႆၼေႃႈ။ မၢင်ၵေႃႉၶဝ်လၢတ်ႈဝႃႈ ပေႃးဝႃႈလဵင်ႉလုၵ်ႈၼႆႉ ၼိုင်ႈၵေႃႈပႃးတွင်ႉ ပႃးတွင်ႉၵိူတ်ႇလုၵ်ႈမႃး ၵိူတ်ႇလုၵ်ႈမႃးယဝ်ႉၵေႃႈ လဵင်ႉလုၵ်ႈတေႃႇပေႃးယႂ်ႇ ပေႃးလဵင်ႉလုၵ်ႈတေႃႇပေႃးယႂ်ႇၵေႃႈ သူင်ႇၵႂႃႇႁူင်းႁဵၼ်း သူင်ႇၵႂႃႇႁူင်းႁဵၼ်း ၸၼ်ႉငဝ်ႈ ၸၼ်ႉၵၢင် ၸၼ်ႉသုင် ၸၼ်ႉၸွမ် ပေႃးႁဵၼ်းယဝ်ႉၵေႃႈ လုၵ်ႈလၢင်းၵေႃႈ ၵႂႃႇႁဵတ်းၵၢၼ် ပေႃးၵႂႃႇႁဵတ်းၵၢၼ်ၵေႃႈ ၵႂႃႇတႄႇၼႃႈႁိူၼ်း ပေႃးၵႂႃႇတႄႇၼႃႈႁိူၼ်းၵေႃႈ ၵႂႃႇယူႇၸွမ်းၼႃႈႁိူၼ်းပိူၼ်ႈ လိုၼ်းသုတ်းတီႈႁိူၼ်းၵေႃႈ လႆႈယူႇၵူၺ်းၵူၼ်းထဝ်ႈဢႃႇ သင်ဝႃႈႁဵတ်းၼႆၼေႃႈ။ ၵမ်းၼႆႉ ပေႃးဝႃႈၵႂႃႇသိုဝ်ႉၵူၼ်း ၵူၼ်းၸၢၵ်ႈႁႂ်ႈၼႆ မႃးယူႇၸွမ်းတႄႉ ၶဝ်ၵေႃႈဢမ်ႇၵႂႃႇတၢင်းလႂ်ၼၼ်ႉၼႃႇၼေႃႈ။ တေႁႂ်ႈၶဝ်ယူႇတီႈလႂ်တၢင်းလႂ်ၼႆၵေႃႈ မၼ်းယူႇတီႈၸဝ်ႈမၼ်းၵူၺ်းႁႂ်ႈၼႆ။ ၵွပ်ႈၼၼ်လႄႈၵေႃႈ မီးၵူၼ်းတီႈဢၼ်သူၼ်ၸႂ် ၸိူင်ႉၼႆတင်းၼမ်ၼႆၶႃႈဝႃႈၼႆ။ ပီႈၼွင်ႉၶႃႈ ၸွင်ႇသူၼ်ၸႂ်ၶႃႈ။ ပီႈၼွင်ႉၶႃႈ မၢင်ၸိူဝ်းတေမီးၶေႃႈထၢမ်ဝႃႈ မၼ်းၶဝ်တေပွင်ႇၸႂ်ၶဝ်ႈၸႂ်ႁဝ်းယူႇႁႃႉၼႆ မၼ်းၵေႃႈမိူၼ်ဢူၺ်းၵေႃႉလီၸိူင်ႉၼင်ႇဝႃႈၶႃႈၼႃႇ။ မိူၼ်ၸိူင်ႉၼင်ႇၵူႈဝၼ်းဝၼ်းၼႆႉ မၼ်းတေမီး AI တီႈဢၼ်ႁဝ်းသူင်ႇၶေႃႈၵႂၢမ်းဢုပ်ႇဢူဝ်းၸွမ်း တွင်ႈထၢမ်သင်သေၼႆႉ မၼ်းမိူၼ်ဢူၺ်းၵေႃႉလီလီၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႃႇ မိူဝ်ႈပွၵ်ႈၼိုင်ႈ ၶႃႈယၢမ်ႈထၢမ်ၶႃႈၼေႃႈ၊ မိူဝ်ႈၽွင်းတီႈပိူၼ်ႈတႄႇပဵၼ်ပၢင်တိုၵ်း တၢင်းပွတ်းဝၼ်းဢွၵ်ႇၵၢင်ၼၼ်ႉ ၶၼ်ၼမ်ႉမၼ်းၼႆႉ မၼ်းၵပ်းၵိၼ်းၼႃႇဝႃႈ ပေႃးဝႃႈ ပႅင်းၵိၼ်ပႅင်းၸႂ်ႉပႅင်းၸၢႆႇ ၽုၵ်ႇၽႂ်းယိူဝ်ႈၼၢင်းၶဵဝ်ၼႆႉ တေလီၼေႃႈ သင်သေႁႂ်ႈၼႆၼေႃႈ။ ၵေႃႈဝႃႈ ဢူဝ်း ၸႂ်ႈဢေႃႈ လီဢေႃႈ ၵၢၼ်တီႈၽုၵ်ႇၽႂ်းယိူဝ်ႈၼၢင်းၶဵဝ် မွၵ်ႇမၢၵ်ႇႁၢၵ်ႈၶူဝ်ၼႆႉ လိူဝ်သေဝႃႈမၼ်းလူတ်းယွမ်းလႆႈ ၵႃႈၸႂ်ႉၸၢႆႇယဝ်ႉၵူၺ်း ဢမ်ႇၵႃး ၵၢၼ်တီႈႁဝ်းၽုၵ်ႇၵိၼ်ႁင်းၵူၺ်းၼႆႉ မၼ်းယင်းလီတေႃႇပၢႆးယူႇလီထႅင်ႈလူးၵွၼ်ႇၶႃႈဢေႃႈ လီတႄႉၶႃႈ ၽုၵ်ႇၶႃႈလႄႈ သင်သေၼႆႉ မၼ်းမိူၼ်ၸိူင်ႉဢူၺ်းၵေႃႉလီလီ မၼ်းလၢတ်ႈတေႃႇၼႆၶႃႈၼႃႇ။ ယဝ်ႉၵေႃႈ ၽိူဝ်ႇထႅင်ႈဝၼ်းမႃးထၢမ်ထႅင်ႈ ဢေႃႈ ပဵၼ်ႁိုဝ်ၽွင်ႈဢႃႇ သူၼ်ၽၵ်းၽုၵ်ႇဢေႃႈၶႃႈၼႄႇ သင်သေၼႆၼေႃႈ။ ဢၼ်ၼႆႉတႄႉၵေႃႈ ဢဝ်မႃးဢုပ်ႇမႃးလၢတ်ႈၶႆႈၼႄပၼ်ပီႈၼွင်ႉႁဝ်းၼႆၶႃႈၼႃႇ။ ပီႈၼွင်ႉၶႃႈလူး ႁၼ်ထိုင်ၸိူင်ႉႁိုဝ် ၸွင်ႇလီသူၼ်ၸႂ်ၶႃႈႁိုဝ်။ ၵမ်ႈၸိူဝ်းတႄႉၵေႃႈဝႃႈ လီသူၼ်ၸႂ်ၼႃႇၼႆၼေႃႈ၊ ၵမ်ႈၸိူဝ်းတႄႉ ဢလူဝ်း မၼ်းလီၶႃႈ ၸိူင်ႉၼၼ်ၸိူင်ႉၼႆၼႆၼေႃႈ။ ၵေႃႈဢုပ်ႇဢူဝ်းလၢတ်ႈၼႄၵၼ်မႃးလႆႈၶႃႈ။ ဢေႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။